မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶွင်တၢင်းႁူႉၵူႈပိူင်ႁဝ်းၶႃႈ တေမႃးတၢင်ႇလၢတ်ႈၼႄပီႈၼွင်ႉၶဝ် လွင်ႈၸိူင်းဢၼ်ပေႃႉဝႆႉမိူဝ်ႈပီ 2020 ဢၼ်မီးၸိုဝ်ႈဝႃႈ သူဝ်ႇသျႄႇတလၢႆးမႃးၼၼ်ႉၶႃႈဢေႃႈ။ တီႈၼႂ်းၸိူင်းႁူဝ်ၼႆႉ ပႃးဝႆႉလွင်ႈ ၾဵတ်ႉသ်ပုၵ်ႉ ဢမ်ႇလီလႄႈ ယွၼ်ႉသင်ဢမ်ႇၶႂ်ႈႁႂ်ႈလုၵ်ႈလၢင်းႁဝ်းၶႃႈ လဵၼ်ႈၾဵတ်ႉသ်ပုၵ်ႉ ၼႆၼၼ်ႉၶႃႈဢေႃႈ။ တီႈၼႂ်းၸိူင်းႁူဝ်ၼႆႉ ပႃးဝႆႉတွၼ်ႈတွင်ႈထၢမ် ဢိၼ်ႇတႃႇဝိဝ်း ၽူႈယႂ်ႇၵူၼ်းလူင် တီႈၼႂ်း ၾဵတ်ႉသ်ပုၵ်ႉ ၵူးၵူဝ်ႇ ယူႇတုပ်ႉ ဢိၼ်ႇသတႃႇၵရႅမ်ႇ ၸႃႉၵႂႃႇ သူဝ်ႇသျႄႇမီႇတီႇယႃႇ ၸိူဝ်းၼႆႉယူႇဢေႃႈ။ ထၢမ်ဝႆႉဝႃႈ ၸွင်ႇသူၸႂ်ႈႁႂ်ႈလုၵ်ႈလၢင်းသူ ၸႂ်ႉသူဝ်ႇသျႄႇမီႇတီႇယႃႇ ၾဵတ်ႉသ်ပုၵ်ႉ ယူႇတုပ်ႉ ဢိၼ်ႇသတႃႇၵရႅမ်ႇ ယူႇၶႃႈႁႃႉ ၼႆဢေႃႈ။ ၶဝ်ၶိုၼ်းတွပ်ႇဝႃႈ ၶဝ်တိုၼ်းဢမ်ႇပၼ်လုၵ်ႈလၢင်းၶဝ် ၸႂ်ႉတိုဝ်းလႃးလႃး ၼႆၶႃႈယူႇ။ တူဝ်ၶဝ်ပႆပဵၼ် ၽူႈၶူင်သၢင်ႈဢွၵ်ႇ ၽူႈႁဵတ်းၵၢၼ်တီႈၼႂ်းၶွမ်ႇပၼီႇ သူဝ်ႇသျႄႇမီႇတီႇယႃႇ ၸိူဝ်းၼႆႉသေတႃႉ ယွၼ်ႉသင်လႄႈ ဢမ်ႇပၼ်လုၵ်ႈလၢင်းၶဝ် ၸႂ်ႉတိုဝ်း ပေႃးၼႆၸိုင် ၶဝ်ၶိုၼ်းဝႃႈ တီႈၼႂ်းၾဵတ်ႉသ်ပုၵ်ႉ သူဝ်ႇသျႄႇမီႇတီႇယႃႇ ၸိူဝ်းၼႆႉ လွင်ႈဢမ်ႇလီၼၼ်ႉ မီးတင်းၼမ်တင်းလၢႆ ၼႆၶႃႈဢေႃႈ။ ၸိူင်းႁူဝ်ၼႆႉ လၢတ်ႈဝႃႈၸိူင်ႉၼႆသေတႃႉ ပဵၼ်ၶေႃႈတွင်ႈထၢမ်ၵၼ် ႁမ်ႉပႃႈၼမ်ဢေႃႈ။ ၵမ်းဢွၼ်တၢင်းသုတ်းတႄႉ သၢင်ႈလၢင်ႉဝႆႉ လွင်ႈဢႄႇၶွႆႈထၢမ် ၾဵတ်ႉသ်ပုၵ်ႉ လႄႈ ၵူးၵူဝ်ႇၶျႅတ်ႉ ၼၼ်ႉယူႇၶႃႈ။ ဢႄႇၶွႆႈထၢမ် ဢၼ်ဝႃႈၼႆႉ ပဵၼ်ဢီသင် ပေႃးၼႆၸိုင် ႁဝ်းၶႃႈၵဵၵ်ႈဢီသင်ၼႆၼၼ်ႉ မၼ်းႁူႉဢေႃႈ။ ႁဝ်းၶႃႈတေတူၺ်းဝီႇတီႇဢူဝ်ႇၸိူင်ႉႁိုဝ် တေသဵင်ႈၶၢဝ်းယၢမ်းၸွမ်းၵႃႈႁိုဝ် တေလႆႈၼႄဝီႇတီႇဢူဝ်ႇၸိူင်ႉႁိုဝ် ႁႂ်ႈၵူၼ်းၵေႃႉၼႆႉ ပေႃးတေတူၺ်းၾဵတ်ႉသ်ပုၵ်ႉ ၶၢဝ်းတၢင်းႁိုင်ၼႆၼၼ်ႉ ဢႄႇၶွႆႈထၢမ်ၼၼ်ႉ ႁူမ်ႇငမ်းႁဝ်းဝႆႉယူႇၶႃႈဢေႃႈ။ မိူဝ်ႈၶႃႈႁဝ်းတူၺ်းမႅၼ်ႈၸိူင်းႁူဝ်ၼႆႉ ၶႃႈႁဝ်းၵေႃႈ ဢမ်ႇၶႂ်ႈတူၺ်းၾဵတ်ႉသ်ပုၵ်ႉၵွၼ်ႇၶႃႈ။ ၵွပ်ႈဝႃႈ မၼ်းပဵၼ်လွင်ႈမၢၼ်ႇမႅၼ်ႈတႄႉဢေႃႈ။ ၵူၼ်းႁဝ်းၶႃႈၼႆႉ ဝၼ်းယဝ်ႉဝၼ်း ၵုမ်ႇသဵင်ႈၶၢဝ်းယၢမ်းၸွမ်း ၾူၼ်း သူဝ်ႇသျႄႇမီႇတီႇယႃႇႁဝ်းၶႃႈၼၼ်ႉယူႇဢေႃႈ။ လွင်ႈၸႂ်ႉသူဝ်ႇသျႄႇမီႇတီႇယႃႇဢၼ်ဝႃႈၼၼ်ႉ မၼ်းႁဵတ်းႁႂ်ႈၸႂ်ႁဝ်းၸပ်းပႅင်း မိူၼ်ၼင်ႇ ၵူၼ်းလုတ်ႇလႅၼ်းယႃႈ လုတ်ႇယဝ်ႉႁိုင်မႃး ၸပ်းႁိၼ်ႉမၼ်း ဢမ်ႇၽႅတ်ႈလႆႈလႅၼ်းယႃႈၼၼ်ႉယူႇၶႃႈ။ မိူၼ်ၼၼ်ၵူၺ်းၶႃႈ ပေႃႈမႄႈၵေႃႈ ပေႃးပဵၼ်လႅၼ်းယႃႈၼႆ ၸွင်ႇပၼ်လုၵ်ႈဢွၼ်ႇလုတ်ႇၶႃႈ။ ပေႃးလုၵ်ႈဢွၼ်ႇႁဝ်း ဢႃႇယုမွၵ်ႈ 11 12 ၶူပ်ႇၶႃႈ တိုၼ်းႁူႉဝႃႈ ပေႃႈမႄႈၵေႃႉလႂ်ၵေႃႈ ဢမ်ႇပၼ်လုတ်ႇၶႃႈ။ မိူၼ်ၵၼ်ၼင်ႇၵဝ်ႇ သူဝ်ႇသျႄႇမီႇတီႇယႃႇၵေႃႈ ဢမ်ႇထုၵ်ႇလီပၼ်လဵၼ်ႈၶႃႈ။ တီႈၼႂ်းၸိူင်းႁူဝ်ၼႆႉၼႆႉ ၼႄဝႆႉၸိူင်ႉၼင်ႇၼႆဢေႃႈ။ ၵွပ်ႈသင်လႄႈၼႆ လုၵ်ႈဢွၼ်ႇႁဝ်းၶႃႈၼႆႉ တေၸႂ်ႉသူဝ်ႇသျႄႇမီႇတီႇယႃႇၾူၼ်း မိူၼ်လုတ်ႇလႅၼ်းယႃႈၼၼ်ႉသေ ၸႂ်တိတ်းဢဝ်ၸပ်းပႅတ်ႈၶႃႈဢေႃႈ။ ၵမ်းလိုၼ်းမႃး ဢမ်ႇတူၺ်းၾူၼ်း ဢမ်ႇယူႇလႆႈ ၽႅတ်ႈဢမ်ႇလႆႈၼၼ်ႉၶႃႈယဝ်ႉ။ ပေႃးထိုင်မႃးၶၵ်ႉတွၼ်ႈၼၼ်ႉမႃး လုၵ်ႈလၢင်းႁဝ်းၶႃႈၼၼ်ႉ ၸႂ်ႉႁဵတ်းသင်ၵေႃႈ ဢမ်ႇၶႂ်ႈႁဵတ်းယဝ်ႉၶႃႈ။ လိၵ်ႈလၢႆးၵေႃႈ ဢမ်ႇၶႂ်ႈႁဵတ်း၊ လွင်ႈလဵၼ်ႈႁႅင်းၵေႃႈ ဢမ်ႇၶႂ်ႈႁဵတ်း၊ ပေႃးတၼ်းၵေႃႈ လဵၼ်ႈၾူၼ်းယူႇတႃႇသေႇၼၼ်ႉၶႃႈဢေႃႈ။ သုမ်းၶၢဝ်းယၢမ်းၸွမ်းၼႂ်းၾူၼ်း သူဝ်ႇသျႄႇမီႇတီႇယႃႇ ၸိူဝ်းၼႆႉၵေႃႈ မီးမႃးတင်းၼမ်တင်းလၢႆယဝ်ႉၶႃႈ။ လွင်ႈပဵၼ်မႃးၸိူဝ်းၼႆႉၵေႃႈ ဢမ်ႇၸႂ်ႈတၢင်းၽိတ်းလုၵ်ႈလၢင်းၶႃႈ၊ ပဵၼ်တၢင်းၽိတ်းပေႃႈမႄႈၼၼ်ႉၶႃႈယဝ်ႉ။ မိူဝ်ႈတႄႇတႄႉ မိူၼ်ပေႃႈမႄႈဢမ်ႇပၼ်လုၵ်ႈဢွၼ်ႇလဵၵ်ႉလုတ်ႇလႅၼ်းယႃႈၼၼ်ႉ ၾူၼ်းသူဝ်ႇသျႄႇမီႇတီႇယႃႇၵေႃႈ ဢမ်ႇထုၵ်ႇလီပၼ်လုၵ်ႈဢွၼ်ႇၶဝ်လဵၼ်ႈၶႃႈ။ သူဝ်ႇသျႄႇမီႇတီႇယႃႇဢၼ်ဝႃႈၼႆႉ ၶဝ်ႁူႉၸႂ်ၵူၼ်းႁဝ်းၶႃႈၵူႈၵေႃႉ၊ ႁဝ်းၵဵၵ်ႈသင် ဢမ်ႇၵဵၵ်ႈသင် တေလႆႈပျႃးၸိူင်ႉႁိုဝ် ႁႂ်ႈႁဝ်းၶႃႈတေတူၺ်းႁိုင် ပွင်ႇၸႂ်မူတ်းထိုင်တၢၼ်ႇၼၼ်ႉၶႃႈလႄႈ ႁဝ်းၶႃႈၵဵၵ်ႈသင် ပေႃးၼႆၸိုင် တေပေႃႇမႃးတီႈၼိဝ်းၾိတ်ႉ ၾဵတ်ႉသ်ပုၵ်ႉႁဝ်းၼၼ်ႉၶႃႈဢေႃႈ။ ပေႃးဢဝ်ဢၼ်ႁဝ်းၵဵၵ်ႈပျႃးၼႄႁဝ်းတိၵ်းတိၵ်းယဝ်ႉ ၵူၼ်းႁဝ်းၵေႃႈ ဢွၼ်ၵၼ်ၸႂ်ႉၶၢဝ်းယၢမ်းၸပ်းတိတ်းတူၺ်းၾူၼ်းတႃႇသေႇၼၼ်ႉၶႃႈဢေႃႈ။ သင်ဝႃႈႁဝ်းၶႃႈပဵၼ်ၵူၼ်းဢမ်ႇၵဵၵ်ႈတူၺ်းဝီႇတီႇဢူဝ်ႇၼႆၵွၼ်ႇ ဢူၺ်းၵေႃႉႁဝ်းၶႃႈ တီႈၼႂ်းၾဵတ်ႉသ်ပုၵ်ႉၸိူဝ်းၼႆႉ ထႅၵ်ႉႁဝ်းမႃး ပေႃးၼႆၸိုင် တေပေႃႇၶိုၼ်ႈမႃးတီႈ ၼူဝ်ႇတီႇၾိၵေးသျိၼ်းႁဝ်းၼၼ်ႉယူႇၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး လွင်ႈဢၼ်ႁဝ်းတၢင်ႇၶႅပ်းႁၢင်ႈဝႆႉ မိူဝ်ႈပီၵၢႆပီဢွၼ်ၼၼ်ႉၵေႃႈ ယင်းတေပေႃႇမႃးၶိုၼ်းထႅင်ႈၵွၼ်ႇၶႃႈ။ ၸႂ်ႉလွၵ်းလၢႆးၵူႈမဵဝ်းၵူႈသႅၼ်း ႁႂ်ႈႁဝ်းၶႃႈ ပေႃးတေၸႂ်ႉတိုဝ်း ၾဵတ်ႉသ်ပုၵ်ႉၼၼ်ႉယူႇၶႃႈဢေႃႈ။ ၵွပ်ႈၼၼ်ၶႃႈလႄႈ လုၵ်ႈဢွၼ်ႇၼိုင်ႈၵေႃႉ ၵူၼ်းၼုမ်ႇၼိုင်ႈၵေႃႉၼႆႉ ႁႂ်ႈပေႃးဝႃႈ ၶေႉၶဵင်ႇလႆႈ ဢႄႇၶွႆႈတမ်ႇလႆႈ ဢၼ်ဝႃႈၼၼ်ႉ ဢမ်ႇပဵၼ်လႆႈၶႃႈ။ ႁႂ်ႈဝႃႈ ပေႃးၽႅတ်ႈလႆႈၾူၼ်း ဢမ်ႇၸႂ်ႉသူဝ်ႇသျႄႇမီႇတီႇယႃႇ ၼႆၼၼ်ႉၵေႃႈ ပဵၼ်ယၢပ်ႇတႄႉတႄႉၶႃႈဢေႃႈ။ ဢႄႇၶွႆႈတမ်ႇၼႆႉ ထိင်းဝႆႉလုၵ်ႈဢွၼ်ႇၼိုင်ႈၵေႃႉ ၵူၼ်းၼုမ်ႇၼိုင်ႈၵေႃႉၼႆႉ တႃႇတေပူၼ်ႉလွတ်ႈလႆႈၼၼ်ႉ ဢမ်ႇငၢႆႈငၢႆႈၶႃႈ။ မိူၼ်ၼင်ႇၵူၼ်းၼုမ်ႇၶဝ်ၵေႃႈ တႆးၵေႃႉတႆးသႄႈၶဝ်ၸိူဝ်းၼႆႉ ဢွၼ်ၵၼ်ၸႂ်ႉသူဝ်ႇသျႄႇမီႇတီႇယႃႇလႄႈ ဝူၼ်ႉဝႃႈ သူဝ်ႇသျႄႇမီႇတီႇယႃႇၼႆႉ ပဵၼ်ၸၢတ်ႈပၢၼ်ၶဝ်မႃးယူႇၼၼ်ႉၶႃႈယဝ်ႉ။ ပေႃးပဵၼ်ၸိူင်ႉၼႆမႃးၼႆ ၽႂ်လႃႇဢၼ်လႆႈငိုၼ်း ပေႃးၼႆၸိုင် ၶွမ်ႇပၼီႇဢၼ်လူင်ၶဝ်တႄႉ လႆႈငိုၼ်းဢေႃႈ။ ၵွပ်ႈသင်လႃႇ ပေႃးၼႆ ၵူၼ်းႁဝ်းၶႃႈၼႆႉ ဢထႅၼ်ႇသျိၼ်း လွင်ႈၶဝ်ႈၸႂ်ၼႆႉၵေႃႈ ၵႃႈၶၼ်ယႂ်ႇဢေႃႈ။ ဢၼ်ထိင်းဝႆႉလွင်ႈၶဝ်ႈၸႂ်ၵူၼ်းႁဝ်း ယၢမ်းမိူဝ်ႈလဵဝ်ၼႆႉ မိူၼ်ၼင်ႇ တိၵ်ႉတွၵ်ႉ ၵူးၵူဝ်ႇ ယူႇတုပ်ႉ ၾဵတ်ႉသ်ပုၵ်ႉ ၶဝ်ၸိူဝ်းၼႆႉဢေႃႈ။ ၶဝ်တႄႉ လွင်ႈၶဝ်ႈၸႂ်ၵူၼ်းႁဝ်းၶႃႈၼႆႉ ၶၢႆပႅတ်ႈတွၼ်ႈတႃႇ ၸွင်ႇၺႃႇၶဝ်ၼၼ်ႉၶႃႈယဝ်ႉ။ ၽူႈဢၼ်ႁဵတ်းၵၢၼ်တီႈၶွမ်ႇပၼီႇၾဵတ်ႉပုၵ်ႉၵေႃႉၼိုင်ႈလၢတ်ႈဝႃႈ ပေႃးသူဢမ်ႇပၼ်တႃႇၵႃႈၵုၼ်ႇၵေႃႈ သူပဵၼ်ၵုၼ်ႇၵႃႉၶၢႆၼႆၼၼ်ႉယူႇယဝ်ႉ။ ပိူင်တႅၵ်ႈမၼ်း ၵူၼ်းမၢၵ်ႈမီးၶဝ်သမ်ႉ သႂ်ႇၸွင်ႇၺႃႇ တွၼ်ႈတႃႇၼႃႈၵၢၼ်တႃႇငၢၼ်းၶဝ်ၶႃႈဢေႃႈ။ ၵူၼ်းႁမ်ႉပႃႈၼမ်သမ်ႉ တူၺ်းၾဵတ်ႉပုၵ်ႉသေ ႁၼ်မႅၼ်ႈၸွင်ႇၺႃႇယဝ်ႉ သိုဝ်ႉၶူဝ်းၶွင်ၶဝ်ၼၼ်ႉၶႃႈဢေႃႈ။ ၼင်ႇႁိုဝ်တေပွင်ႇၸႅင်ႈလႅင်းငၢႆႈလီၼၼ်ႉ မီးဝႆႉပႃးၶေႃႈမုၼ်းၵမ်ႈၽွင်ႈယူႇၶႃႈဢေႃႈ။ ယွၼ်ႉၸႂ်ႉသူဝ်ႇသျႄႇမီႇတီႇယႃႇၼမ်ၼႃႇလႄႈ လုၵ်ႈဢွၼ်ႇဢႃႇယု 10 တေႃႇထိုင် 15 ၼၼ်ႉ ဢဝ်တူဝ်ၶဝ်တၢႆၶိုၼ်း 51 ပုၼ်ႈဢေႃႈ။ လုၵ်ႈဢွၼ်ႇဢႃႇယု 15 တေႃႇထိုင် 19 သမ်ႉ ဢဝ်တူဝ်ၶဝ်တၢႆၶိုၼ်း ၼမ်မႃး 70 ပုၼ်ႈၶႃႈ။ ၵွပ်ႈၸႂ်ႉသူဝ်ႇသျႄႇမီႇတီႇယႃႇၼမ်ႁႅင်းၼႃႇလႄႈ ၵူၼ်းၼုမ်ႇႁမ်ႉပႃႈၼမ် ပဵၼ်ၸႂ်တူၵ်းၼမ်ၼိူဝ်ၶိုၼ်ႈမႃး ၵူႈမိူဝ်ႈၵူႈဝၼ်းၶႃႈဢေႃႈ။ ၵွပ်ႈၸိူင်ႉၼင်ႇၼၼ်လႄႈ ၵူၼ်းတူင်ႉၼိုင်လဵၼ်ႈႁႅင်းတၢင်းၼွၵ်ႈၵေႃႈဢေႇမႃး။ ၵူၼ်းၼုမ်ႇၶဝ်ၼႆႉ ပၢႆးယူႇလီၶဝ်ၵေႃႈ ဢမ်ႇမၼ်ႈမႅၼ်ႈၸွမ်းယဝ်ႉၶႃႈ။ ၽူႈဢၼ်တူၺ်းၺႃးဝီႇတီႇဢူဝ်ႇႁူဝ်ၼႆႉ ပေႃႈပႃးပေႃႈမႄႈလုၵ်ႈဢွၼ်ႇၵေႃႈ သင်ဝႃႈသိုဝ်ႉဝႆႉပၼ်ၾူၼ်း ဢၢႆႇပႅတ်ႉ တႃႇလုၵ်ႈလၢင်း ပွႆႇႁႂ်ႈလုၵ်ႈလၢင်းႁဵတ်းၵေႃႉၾူၼ်း ပေႃးၼႆၸိုင် ထုၵ်ႇလီဝူၼ်ႉမႄးၵၼ်ယဝ်ႉၶႃႈ။ သင်ဝႃႈႁဝ်းၶႃႈပၼ်လုၵ်ႈလၢင်းႁဝ်းၶႃႈ ၸႂ်ႉသူဝ်ႇသျႄႇမီႇတီႇယႃႇ တိတ်းၸပ်း ပေႃးၼႆၸိုင် မိူၼ်ႁဝ်းသွၼ်ပၼ်လုၵ်ႈလၢင်းႁဝ်း ႁႂ်ႈတိတ်းၸပ်းယႃႈၼၼ်ႉၶႃႈယဝ်ႉ။ ၵူၼ်းႁဵတ်းၵၢၼ်တီႈ Facebook, Instagram, YouTube, Google ၶွမ်ႇပၼီႇၸိူဝ်းၼႆႉ လုၵ်ႈလၢင်းၶဝ် ပေႃးဢႃႇယုပႆႇတဵမ် 15 တိုၼ်းဢမ်ႇပၼ်ၸႂ်ႉသူဝ်ႇသျႄႇမီႇတီႇယႃႇၶႃႈ။ ၵူၼ်းမိူင်းတႆးႁဝ်းၶႃႈၼႆႉ ဢႃႇယု 10 ၵေႃႈပၼ်ၸႂ်ႉၾူၼ်း 11 ၵေႃႈပၼ်ၸႂ်ႉၾူၼ်း တင်းမူတ်းယဝ်ႉၶႃႈ။ ယုမ်ႇယမ်ဝႃႈ ပေႃႈမႄႈၵူႈၵေႃႉ လူဝ်ႇမႄးပၼ်တႃႇလုၵ်ႈလၢင်းၽွင်ႈၼႆဢေႃႈ။ တီႈၼႂ်းၸိူင်းႁူဝ်ၼႆႉ ယင်းပႃးဝႆႉလွင်ႈမိူင်းႁူမ်ႈတုမ်မိူင်းမၢၼ်ႈၽွင်ႈၵွၼ်ႇၶႃႈဢေႃႈ။ တီႈၼိူဝ်သူဝ်ႇသျႄႇမီႇတီႇယႃႇ ၾဵတ်ႉပုၵ်ႉ ၸိူဝ်းၼႆႉ ၶဝ်ပွမ်ၼႆႉ ၵႂႃႇႁွတ်ႈဝၢႆးလိူဝ်သေၶဝ်တႄႉ ႁူၵ်းပုၼ်ႈၼႆၵွၼ်ႇၶႃႈဢေႃႈ။ ယွၼ်ႉၵူၼ်းမိူင်းႁဝ်းၶႃႈ တၢင်းႁူႉဢေႇၵေႃႈပိူင်ၼိုင်ႈ တႃႇတေတႅပ်းတတ်းၵေႃႈ ယၢပ်ႇပိူင်ၼိုင်ႈလႄႈ ဢၼ်လႂ်ပဵၼ်ၶဝ်တႄႉၶဝ်ပွမ်ၵေႃႈ ဢမ်ႇႁူႉၵၼ်ၶႃႈ။ မိူဝ်ႈဢွၼ်တၢင်းတႄႉ ၵူၼ်းႁဝ်းၶႃႈလၢတ်ႈဝႃႈ သူဝ်ႇသျႄႇမီႇတီႇယႃႇၼႆႉ ဢမ်ႇလႅၵ်ႈ ဢမ်ႇႁူႉလွင်ႈသူင်ၵဵၵ်ႈၵူၼ်းယူႇ။ ၵူၺ်းၵႃႈ တေႃႈလဵဝ်တႄႉ ယွၼ်ႉသူဝ်ႇသျႄႇမီႇတီႇယႃႇလႄႈ ႁဵတ်းႁႂ်ႈၵၢၼ်မိူင်း ၵၢၼ်ပၢႆးမၢၵ်ႈမီး ၵၢၼ်ၽႃႇသႃႇ သႃႇသၼႃႇ ၸိူဝ်းၼႆႉ သုၵ်ႉသၵ်ႉၸွမ်းတင်းၼမ်ၶႃႈယဝ်ႉ။ သင်ဝႃႈႁဝ်းၶႃႈၸႂ်ႉမႅၼ်ႈ ပေႃးၼႆၸိုင် လူဝ်ႇတၢၼ်ႇလႂ်ၵေႃႈ ၸႂ်ႉတၢၼ်ႇၼၼ်ႉၵူၺ်းၶႃႈ။ လွင်ႈသင်ၵေႃႈယဝ်ႉ ပေႃးၸႂ်ႉလိူဝ်ဢၼ်လူဝ်ႇ ပေႃးၼႆၸိုင် ပဵၼ်ႁဝ်းတိတ်းၸပ်းဝႆႉဢေႃႈ။ ၽင်ၵၼ်ၶႃႈ လီၵူဝ်မႃးတႄႉတႄႉၶႃႈဢေႃႈ။ သူဝ်ႇသျႄႇမီႇတီႇယႃႇၼႆႉ ႁူႉလွင်ႈႁဝ်းမူတ်းၶႃႈ။ မိူဝ်းၼႃႈမႃး ၶႅၼ်းတေၶိုၵ်ႉၶႅမ်ႉႁူႉလိူဝ်ၼႆႉၵွၼ်ႇၶႃႈဢေႃႈ။ တႃႇတေၶိုၵ်ႉတွၼ်းလိူဝ်သေၵဝ်ႇၼၼ်ႉ ယိူင်းဢၢၼ်းလူင်ပၢႆးမၢၵ်ႈမီးတႃႇၾဵတ်ႉပုၵ်ႉၵေႃႈ မီးယူႇသၢမ်ၶေႃႈၼႆၶႃႈဢေႃႈ။ ၶဝ်တေၶတ်းၸႂ်ႁဵတ်းႁႂ်ႈၵူၼ်းသူၼ်ၸႂ်ၼမ်မႃးလိူဝ်သေၼႆႉထႅင်ႈၶႃႈ။ ယဝ်ႉၵေႃႈ ႁႂ်ႈမီးၵူၼ်းၸႂ်ႉတိုဝ်းၼမ်လိူဝ်သေၼႆႉထႅင်ႈ။ လွင်ႈၼိုင်ႈၵေႃႈ ႁႂ်ႈမီးၸွင်ႇၺႃႇၼမ်လိူဝ်သေၼႆႉထႅင်ႈၶႃႈဢေႃႈ။ ယိူင်းဢၢၼ်းၶဝ်မီးဝႆႉၸိူင်ႉၼၼ်လႄႈ လီယွမ်းၸႂ်ႉၵၼ်ၶႃႈဢေႃႈ။ ပေႃႈမႄႈၵေႃႈ လူဝ်ႇလႆႈၽင်ႉ ပေႃးလုၵ်ႈလၢင်းဢႃႇယုဢမ်ႇတဵမ် 15 ဢမ်ႇထုၵ်ႇလီပၼ်လဵၼ်ႈၶႃႈ။ ပိူင်လူင်မၼ်း ဢၼ်ၶႃႈၶႂ်ႈလၢတ်ႈၼႄၼႆႉတႄႉၵေႃႈ ဢမ်ႇၸႂ်ႈလွင်ႈၸိူင်းၶႃႈ။ ၶႃႈၶႂ်ႈမႃးလၢတ်ႈၼႄလွင်ႈၸႂ်ႉတိုဝ်းသူဝ်ႇသျႄႇမီႇတီႇယႃႇ ၾဵတ်ႉပုၵ်ႉ ၸိူဝ်းၼႆႉ ႁႂ်ႈပေႃးသၢင်ႇထုၵ်ႇမႅၼ်ႈၸွမ်းၼၼ်ႉၶႃႈဢေႃႈ။ ပေႃးႁဝ်းၶႃႈၸႂ်ႉၼမ်ၸႂ်ႉလိူဝ်ႁႅင်းၼႃႇၵေႃႈ မၼ်းတေဢမ်ႇမီးၽွၼ်းလီတႃႇႁဝ်းၶႃႈၼၼ်ႉဢေႃႈ။ ဝီႇတီႇဢူဝ်ႇၼႆႉ သင်ဝႃႈပဵၼ်တၢင်းႁူႉတႃႇပီႈၼွင်ႉၶဝ် ပေႃးၼႆၸိုင် ယႃႇပေလိုမ်းလၢႆႉလႄႈ သပ်ႉသၶရၢႆႉပၼ်ၶႃႈ။ မႂ်ႇသုင်ၶႃႈ။